ၼႆႉၶႃႈ ႁဵတ်းႁိုဝ်။ လွၵ်းလၢႆးၵိၼ်မူၵထပၢၼ်မႂ်ႇ သွင်ၵေႃႉလႄႈ။ တူဝ်ၼႆႉ ၵေႃႉႁူဝ်ၶဝ် ၼၼ်ႉ ၼၼ်ႉ ၼၼ်ႉ။ ၵိၼ်ၼႃႇ ၵိၼ်။ ဢဝ်ၶဝ်ႈၵိၼ်မႃးထႅင်ႈၵၼ်ၼႃႇ။ ၶဝ်ႈဢဵင်ႇၵႆႇထွတ်ႈၵေႃႈမႃး။ ၸႂ်ယဵၼ်ယဵၼ်ၼႃႇ မႃးၵိၼ်မူၵထ မႃးၵိၼ်ဢဵၼ်ၵႆႇထွတ်ႈ။ ၶဝ်ႈဢဵင်ႇၼႆႉၵေႃႈ မိူဝ်ႈဝႃးၵိၼ်မူၵထ။ ၶႂ်ႈၵိၼ်ၼႆႉမိူၼ်ၵၼ်ၼႃႇ။ ၶႂ်ႈၵိၼ် ၵိၼ်ၼႆႉ ၶႂ်ႈၵိၼ်မူၵထ မႃးၵိၼ်ၶဝ်ႈယဝ်ႉ။ ၶႂ်ႈၵိၼ်ၶဝ်ႈ။ မူၵထ မၼ်းၼႆဝႃႈ။ ပီႈဢဝ်တူဝ်ၽူႈသၢင်ႇၼၼ်ႉၼႃႇ ၵေႃႈမႃးတေလႆႈၵိၼ်။ ၵမ်းလိုၼ်းသုတ်း ဝႃႈၸိူင်ႉၼႆၵေႃႈဝႃႈ ပဵၼ်ဢၼ်တူဝ်မွၵ်ႈၵမ်းလိုၼ်းသုတ်း ႁႂ်ႈၶဝ်လႆႈမၼ်းသုၵ်းၵႂႃႇၼႃႇ မၼ်းၵေႃႈလႆႈပဵၼ်ၼေႃႈ။ ဢၼ်တိတ်းမၼ်းၵေႃႈ မၼ်းပဵၼ်ၵေႃႈ ဢမ်ႇလႆႈလွင်ႈၼႃႇ မၼ်းၵေႃႈတေသုၵ်းၼႃႇ။ ဢေႃႈ မၼ်းမႃးၵေႃႈမႃး လႆႈပၼ်ၾရီးတမ်းလုင်းပီး။ ၵမ်းလဵဝ်ၼၼ်ႉ သွင်ၶူတ်ႇ။ လုင်းပီးဢမ်ႇလႆႈၵိၼ်ႁိုင်ၼႃႇ မႃးၸွမ်းၸႂ်လုင်းပီးဢိတ်းၼိုင်ႈ သွင်ၶူတ်ႇၵူၺ်းၼႃႇ ၵိၼ်ထႅင်ႈဢမ်ႇလႆႈ ပေႃးယဝ်ႉ။ သွင်ၶူတ်ႇၼႆႉၵူၺ်း ပေႃး။ ၼၢၼ်းၼၢၼ်းၸင်ႇလႆႈၵိၼ်ၼႄႇ။ ပူတ်းတီႈၼင်ႈၵေႃႈ တူၺ်းၼႃႈဢွၼ်ႇၸၢႆးတႄႉ ဢၢပ်ႈလွတ်ႈၼင်ႇဢေႃႈ။ ၶိုၼ်းၼၢၼ်းၼၢၼ်း လႆႈၸွမ်းၸႂ်။ ၼႆႉပဵၼ်ဢၼ်တူမ်ႈ ၸုတ်ႇၼမ်ဢၼ်ၼမ် ပေႃးမီးၽူဝ်ၼႃႇ ယႃႇမႆႈၸႂ် လွင်ႈၵိၼ်လွင်ႈယမ်ႉဢႃႈ။ ပေႃးမီးၽူဝ်ၼႃႇ ယႃႇမႆႈၸႂ် လွင်ႈၵိၼ်လွင်ႈယမ်ႉၼႃႇ။ ၵိၼ်ယမ်ႉ။ ယႃႇပေၵူဝ်မၼ်းသဵင်ႈ။ ၸႄႈတိမ်ႇၶႂ်ႈၸႂ်ဝႆႉၼႄႇ မႃးၼင်ႈႁိမ်းတၢင်းႁႂ်ႈၵိၼ်။ ႁွင်ႈၼမ်ႉ မႃးၼႂ်းႁွင်ႈၼမ်ႉ။ တႃႇလီဝၢင်းပိူၼ်ႈ ပိူၼ်ႈၵေႃႈႁူမ်ႇမဵတ်ႉလႄႈ ပိူၼ်ႈပူၵ်းဝႆႉၵူၺ်း။ ဝႃႈၽႂ်ၵိၼ်ယမ်ႉၼႆႉ ၶုၵ်းၸႂ်လႆႈပဵၼ်ၶမ်းသႂ် တၢင်းလႂ် ၶုၵ်းၸႂ်လႆႈပဵၼ်ၶမ်းသႂ်။ ၵေႃႈလွင်ႈၵိၼ်လွင်ႈယမ်ႉၼႆႉ ထၢမ်မၼ်း မၼ်းၵေႃႈ မၼ်းၶႂ်ႈၵိၼ်ယမ်ႉ မၼ်းၵေႃႈလူဝ်ႇတႄႉဝႃႈ။ ဢေႃႈ။ ဝႃႈႁဵတ်းၵိၸၵမ်ႇၼႆႉ။ သင်ၶႂ်ႈႁႃတႃႁႃတႃဢိတ်းၼႃႇ ပီႈၶၢဝ်ၶၢဝ်ဢိတ်းၼႃႇ ၵေႃႈလၢတ်ႈဢဝ်ၶူဝ်ဢိတ်းၼႃႇ ပီႈႁၼ်ၼေႃႈ ပေႃးၵႂႃႇပၢင်ၵုမ်ၵႃႈၼႆႉလူး။ ၶၢဝ်ၶၢဝ်ဢေႃႈ ဢမ်ႇပေႃးသုင်ၵႃႈႁိုဝ်ၼႃႇ။